ႁဝ်းၶႃႈမႃးတူၺ်း လွင်ႈတၢင်း တပ်ႉသိုၵ်းတႆးႁဝ်းၶႃႈ သွင်ၸုမ်း တီႈလႆႈပိုၼ်ၽၢဝ်ႇ ၵိုတ်းတိုၵ်းတေႃႇၵၼ် ၶၢဝ်းတၢင်း 10 ဝၼ်းၼၼ်ႉ လူၺ်ႈလွင်ႈတၢင်း မီးမႃးၸိူင်ႉႁိုဝ် ယဝ်ႉၵေႃႈ ႁဵတ်းႁိုဝ်လႄႈ ယူႇယူႇသမ်ႉမႃးပိုၼ်ၽၢဝ်ႇ ၵိုတ်းတိုၵ်းၵၼ် ၼႂ်းၶၢဝ်းတၢင်း 10 ဝၼ်းၼႆႉ ဢဝ်လွင်ႈတၢင်းဢၼ်ၼႆႉသေလႄႈ မႃးတေႃႉတႆႇၶႆႈၼႄ ယဝ်ႉၵေႃႈ လဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ လွင်ႈတၢင်းတီႈ တပ်ႉသိုၵ်းတင်းသွင်ၸုမ်း လႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ၼႆႉၵေႃႈ မၼ်းပဵၼ်ယွၼ်ႉ ငဝ်းလၢႆးဝၢၼ်ႈမိူင်းၵေႃႈ လွင်ႈၼိုင်ႈ။ လိူဝ်ၼၼ်ႉဢမ်ႇၵႃးၼႆ မၼ်းၵဵဝ်ႇၶွင်ႈလူၺ်ႈလွင်ႈ ၸုမ်းၽၢႆႇၸဝ်ႈပၢႆးပိင်ႇၺႃႇတႆးႁဝ်းၶဝ် ဢွၼ်ၵၼ်တိုၵ်းသူၼ်း ဢီးတင်းသွင်ၽၢႆႇ ႁၢဝ်ႈႁႅင်းၵေႃႈ လွင်ႈၼိုင်ႈ။ ၵမ်းၼႆႉ ဢၼ်ပဵၼ်ၽၢႆႇၵူၼ်းမိူင်း ၽၢႆႇတူင်ႇဝူင်းၵူၼ်းတႆး လၢႆၽၢႆႇၵေႃႈ ႁူမ်ႈၵၼ်သေလႄႈ တုၵ်းယွၼ်း ႁဵတ်းလိၵ်ႈတၢင်ႇထိုင် ၼိူဝ်တပ်ႉသိုၵ်းတႆးသွင်ၽၢႆႇၵေႃႈ လွင်ႈၼိုင်ႈ။ ၵမ်းၼႆႉ ၼႂ်းၽၢႆႇတၢင်းပႃႇတီႇၵၢၼ်မိူင်းၶဝ်ၵေႃႈ ဢွၼ်ၵၼ် တုၵ်းယွၼ်း ယိုၼ်ႈယွၼ်း ႁႂ်ႈတပ်ႉသိုၵ်းတႆးသွင်ၸုမ်းၼႆႉ ဢဝ်ၶၢဝ်းယၢမ်းၵိုတ်းတိုၵ်းတေႃႇၵၼ်သေလႄႈ ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းတေႃႇၵၼ်ၼၼ်ႉ ႁႂ်ႈၸၼ်ႉၽူႈယႂ်ႇၵူၼ်းလူင်မၼ်း ၸၢင်ႈလႆႈဢုပ်ႇၵၼ်သေလႄႈ ၵႄႈၶႆပၼ်ႁႃ ၼႂ်းဝူင်ႈၵၢင်တပ်ႉသိုၵ်းတႆးသွင်ၸုမ်းၼႆႉၵႂႃႇၼႆ လၢႆလၢႆပႃႈလၢႆၽၢႆႇ မိပ်ႇငႅၼ်းမႃးၵေႃႈ လႆႈဝႃႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵႂၢမ်းၵႃႈႁႅင်းတိုၵ်းသူၼ်း ႁႅင်းဢီးသူၼ်း လႄႈ ႁႅင်းတႅမ်ႈလိၵ်ႈတၢင်ႇယိုၼ်ႈ ၸိူဝ်းၼၼ်ႉၵေႃႈ တႄႉၵေႃႈ မၼ်းၵေႃႈတေႁဵတ်းႁႂ်ႈဢုပ်ႇၵၼ်လႆႈၸူဝ်ႈၶၢဝ်းၵူၺ်း မၼ်းတေဢမ်ႇပဵၼ်လႆႈပၢင်ၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်း လီလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ပေႃးဢဝ်ပဵၼ်သုၼ်ႇတူဝ်ၶႃႈဝႃႈတႄႉ ၵူၼ်းမိူင်းတႆးတင်းသဵင်ႈၼႆႉ လူဝ်ႇလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်း။ ဢၼ်ၼၼ်ႉ ဢမ်ႇၽိတ်းပၵ်းပိူင်မၢႆမီႈဢၼ်လႂ်ၶႃႈၼႃႇ။ ႁဝ်းဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းသိုၵ်းမၢၼ်ႈ၊ ဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းတၢင်ႇမူႇတၢင်ႇၸုမ်း။ ယဝ်ႉၵေႃႈ ဢဝ်လွင်ႈတၢင်းဢၼ်ဝႃႈ ယွၼ်ႉပိူဝ်ႈတပ်ႉသိုၵ်းတႆးမီးလၢႆၸုမ်းသေလႄႈ တုမ်ႉတိူဝ်ႉတေႃႇလွင်ႈယူႇၵိၼ်ၵူၼ်းမိူင်း၊ တုမ်ႉတိူဝ်ႉတေႃႇလွင်ႈႁူမ်ႇလူမ်ႈၵူၼ်းမိူင်းၼႆ ဢဝ်လွင်ႈတၢင်းဢၼ်ၼႆႉသေလႄႈ လုၵ်ႉၶိုၼ်ႈၼႄၵၢင်ၸႂ်တူဝ်ဝၢၼ်ႈတူဝ်မိူင်းတႄႉၵေႃႈ တေၸၢင်ႈပဵၼ် ပၢင်တိုၵ်းဢၼ်ၵိုတ်းၵၼ်ၵႂႃႇလႆႈၶၢဝ်းယၢဝ်းသေဢမ်ႇၵႃးၼႆ ၸၢင်ႈပဵၼ် ဢၼ်လွင်ႈႁူမ်ႈႁွမ်းၵၼ်မႃးၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈၵူၼ်းမိူင်းၵူႈၽၢႆႇၽၢႆႇ ၼႄၵၢင်ၸႂ်တေႃႇတပ်ႉသိုၵ်းတင်းသွင်ၸုမ်း လုၵ်ႉၶိုၼ်ႈမႃး ၽွမ်ႉၽွမ်ႉၽဵင်ႇၽဵင်ႇၵၼ် ဢမ်ႇဝႃႈတၢင်းဢွၼ်ႊလၢႆႊၼႆႉ ဢမ်ႇဝႃႈတၢင်းတူဝ်တူင်ႉၵူၼ်းမိူင်းႁဝ်းၶႃႈၼႆႉ တူဝ်တူင်ႉၼိုင်ၵူၼ်းမိူင်းႁဝ်းၶႃႈၼႆႉ မၼ်းလူဝ်ႇလုၵ်ႉၶိုၼ်ႈမႃးၸိူင်ႉၼၼ်ၶႃႈ။ ပေႃးႁဵတ်းၸိူင်ႉၼၼ်တႄႉ သိုၵ်းတႆးႁဝ်းၶႃႈၼႆႉ တေဢမ်ႇၸၢင်ႈဢဝ်ၼႃႈၵႂႃႇဝႆႉတီႈလႂ်ယဝ်ႉၼႃႇ တင်းသွင်ၽၢႆႇဢႃႈ။ ဢမ်ႇၶႂ်ႈဢုပ်ႇၵေႃႈ ၵႃႈတေလႆႈဢုပ်ႇဢႃႈ၊ ဢမ်ႇၶႂ်ႈၽွမ်ႉၵေႃႈ ငဝ်းလၢႆးမၼ်းမိပ်ႇဢီးမႃး ယွၼ်ႉပိူဝ်ႈသင်လႃႇၼႆ တၢင်ႇမူႇတၢင်ႇၸုမ်း ၸိူဝ်းၼၼ်ႉၼႆႉ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်တူဝ်တႅၼ်းမိူင်းၶႄႇ ၵႃႈတေလႆႈလဵၼ်ႈၸွမ်း တဵၼ်ႈၸွမ်း ၵဵမ်းၵၢၼ်မိူင်းၶွင်ၶႄႇ။ ၵႃႈၼႆႉ ပေႃးတႆးႁဝ်းၶႃႈ မေႃဢဝ်တိုဝ်ႉတၢင်းၶၢဝ်းယၢမ်းဢၼ်ၼႆႉသေလႄႈ ႁူမ်ႈပႃးတင်းသင်ႇၶႃႇရႁၢၼ်း ဢွၼ်ႁူဝ်ၼမ်းၼႃႈ ၵူၼ်းၼပ်ႉမိုၼ်ႇၼပ်ႉသႅၼ်မၼ်းတႄႉၵေႃႈ ဢၼ်ၼႆႉၸၢင်ႈပဵၼ် လွၵ်းလၢႆးလီတွၼ်ႈတႃႇတႆးႁဝ်းၶႃႈၶႃႈၼႃႇ။ ပေႃးဝႃႈ ၵူၼ်းမိူင်းၼပ်ႉႁူဝ်သႅၼ်ႁူဝ်မိုၼ်ႇမၼ်းသေလႄႈ ၼႄၵၢင်ၸႂ်ယဝ်ႉ တပ်ႉသိုၵ်းတႆးသွင်ၸုမ်းၼႆႉ ဢမ်ႇႁဵတ်းၸွမ်းၼႆၵေႃႈ ပွင်ႇဝႃႈ ၵူၼ်းမိူင်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉ၊ သင်ႇၶႃႇရႁၢၼ်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉၼႆ ၼႆႉၶဝ်တေလီဢၢႆပိူၼ်ႈ။ ၵႂႃႇၵပ်းသိုပ်ႇမူႇလႂ်ၸုမ်းလႂ်ၵေႃႈ ၶဝ်တေဢမ်ႇႁတ်းၶႃႈ၊ ၶဝ်တေလီဢၢႆပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းတေပဵၼ်ငဝ်းလၢႆးတီႈလီၶႃႈၼႃႇ။ ပေႃးဝႃႈ ဢၼ်ၽၢႆႇပႃႇတီႇၵၢၼ်မိူင်း ၽၢႆႇသင်ႇၶႃႇရႁၢၼ်းၸဝ်ႈႁဝ်း ၽၢႆႇၽူႈမီးပိင်ႇၺႃႇတႆးႁဝ်း ၼွၵ်ႈမိူင်းၼႂ်းမိူင်း ဢၼ်လႆႈႁဵတ်းလိၵ်ႈတိုၵ်းသူၼ်းၸိူဝ်းၼၼ်ႉ မၼ်းၵေႃႈမီးမႃးပၢၼ်သိုပ်ႇပၢၼ်ၶႃႈၼေႃႈ။ ဢၼ်ပဵၼ်ၽူႈမီးပိင်ႇၺႃႇ ၽူႈမီးၸၼ်ႉႁဝ်းၶဝ် ၽူႈမီးၼမ်ႉၵတ်ႉတၢင်းၶႅၼ်ႇႁဝ်းၶဝ်ၵေႃႈ ႁဵတ်းလိၵ်ႈတၢင်ႇထိုင်ၼိူဝ်ၽူႈၼမ်းႁဝ်း ႁွင်ႉဢုပ်ႇ တေႃႇပေႃးထိုင်တူဝ် တူဝ်တေႃႇတူဝ်ၵေႃႈ ယၢမ်ႈႁဵတ်းမႃးၶႃႈၼေႃႈ။ ၼႂ်းသင်ႇၶႃႇၸဝ်ႈၶဝ် ၸိူဝ်းဢၼ်ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ဢၼ်ၶဝ်ထိုင်လႆႈ ၵူၼ်းလူင်တႆးၸိူဝ်းၼၼ်ႉ ဢမ်ႇဝႃႈတေပဵၼ်ၽၢႆႇၸဝ်ႈပၢင်ႇၾႃႉၼႆ ၽၢႆႇၸဝ်ႈယွတ်ႈသိုၵ်းၼႆႉ ၵူႈၽၢႆႇၽၢႆႇၼႆႉ ၶဝ်ႁႃထိုင်တူဝ်ၶဝ်ယူႇ။ ၵူၺ်းၵႃႈ မၼ်းဢမ်ႇၽေႃႇၼမ်ႉၼႄတူဝ်သင်မႃးလႆႈ ယွၼ်ႉဝႃႈၼႆ မၼ်းပဵၼ်ၵၢၼ်လပ်ႉသေႁဵတ်းၵူၺ်းၼေႃႈ။ သင်ႇၶႃႇၸဝ်ႈၶဝ်ပႃးလႆႈ တေၶဝ်ႈၵႂႃႇၼႆၵေႃႈ မၢၼ်ႈၵေႃႈတေပၵ်းတႃပႂ်ႉတူၺ်း တေပွႆႇၶၢဝ်ႇၵေႃႈဢမ်ႇၸၢင်ႈၶႃႈၼေႃႈ။ မၼ်းလႆႈလၵ်ႉၶဝ်ႈ လွမ်ၶဝ်ႈၵႂႃႇႁဵတ်းၼၼ်ၼႆ။ ၵမ်းၼႆႉ ၽၢႆႇတပ်ႉသိုၵ်းၵေႃႈ ၶဝ်ၵေႃႈဝူၼ်ႉဝႃႈ ၵူၼ်းမိူင်းၼႆႉ ဢမ်ႇႁပ်ႉႁူႉၸွမ်း ဢၼ်သင်ႇၶႃႇၸဝ်ႈၶဝ်တုၵ်းယွၼ်းၼႆႉ ဢၼ်ၵူၼ်းမိူင်းၼွၵ်ႈမိူင်း ၼႂ်းမိူင်းတုၵ်းယွၼ်းၼႆႉၵေႃႈ ၵူၼ်းတင်းၼမ်ႁူႉၸွမ်း ပိူၼ်ႈတၢင်ႇၶိူဝ်းႁူႉၸွမ်း လၢႆးလုၵ်ႉၽိုၼ်ႉႁဝ်းၼႆႉၼႆႉ ၶဝ်ၵေႃႈ မိူၼ်ၸိူင်ႉၼင်ႇ ႁဝ်းဢဝ်သူင်ႇလိၵ်ႈၵႂႃႇၵေႃႈလီ ၶဝ်ဢၢၼ်ႇဢၢၼ်ႇယဝ်ႉၵေႃႈ တွတ်ႈတူၵ်းထၢင်ယဝ်ႉၼေႃႈ တူၵ်းထၢင်ယုၵ်းယၵ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇတူမ်ႈမႄးမႃးသေပွၵ်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈငဝ်းလၢႆးသွင်ၸုမ်းၼႆႉ လႆႈၵိုတ်းတိုၵ်းၵၼ်ယဝ်ႉၼႆ ၼင်ႇႁိုဝ်တေလူင်းလၢႆးမိုဝ်းၼႄၵူၼ်းၼၼ်ႉၵူၼ်းမိူင်းတင်းသဵင်ႈလႄႈ ႁႂ်ႈပေႃးႁွင်ႉၸဝ်ႈယွတ်ႈသိုၵ်းလႄႈ ၸင်ႇၽတ်းထူပ်းၵၼ်လႆႈၼၼ်ႉ မၼ်းလူဝ်ႇဢဝ်ႁႅင်းၵူၼ်းမိူင်းလႄႈ သင်ႇၶႃႇရႁၢၼ်းၼႆႉ ၼပ်ႉသႅၼ်မၼ်းၼႄၵၢင်ၸႂ်ဝႆႉၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ၽၢႆႇလႂ်ၵေႃႈ တေဢမ်ႇၸၢင်ႈယိုဝ်းၶႃႈ။ ပေႃးၵူၼ်းမၼ်းၼမ်ၶႃႈၼႃႇ ပေႃးၵူၼ်းၼမ်ၼႆ ၶဝ်တေလၵ်ႉယိုဝ်းပႅတ်ႈ။ ၼပ်ႉႁူဝ်ၼပ်ႉၵူၼ်းႁဝ်းၼႆႉ ဢမ်ႇတႅမ်ႇၵႂႃႇ 10 ၵေႃႉယဝ်ႉ တီႈမၼ်းလႆႈပၢႆႈၶိုၼ်းဢွၵ်ႇယဵဝ်ႈၵၼ်ၼႃႇ။ မိူၼ်ၸိူင်ႉႁဝ်းၶႃႈ ယူႇၵႃႈႁဝ်းႁႃးပီႈၼွင်ႉ ယူႇၼႂ်းႁိူၼ်းလဵဝ် မီးၵူၼ်းႁႃႈၵေႃႉၼႆႉ ၵူၼ်းႁႃႈၵေႃႉၼႆႉ မၼ်းတေဢဝ်ၽူဝ်မေးၽႂ်မႃးၼႆႉ ပဵၼ်ၵႂႃႇ 10 ၵေႃႉၼႆၶႃႈၼႆႉ။ ၵမ်းၼႆႉ ပဵၼ်ၵႂႃႇ 10 ၵေႃႉၼႆႉ ၵူႈၽူဝ်မေးၸိူဝ်းၼၼ်ႉၼႆႉ ၶဝ်သမ်ႉတေႁိုဝ်ထႅင်ႈ ၵူႈၽူဝ်မေးၸိူဝ်းၼၼ်ႉ ၶဝ်တေမီးလုၵ်ႈၶႃႈၵမ်းၼႆႉၼႃႇ။ ပေႃးမီးလုၵ်ႈသွင်ၵေႃႉၼႆႉ ပဵၼ်ၵႂႃႇသီႇၵေႃႉၶႃႈၵမ်းၼႆႉ။ လုၵ်ႉဢဝ်တီႈၼိုင်ႈၵေႃႉ ပဵၼ်ၵႂႃႇသီႇၵေႃႉၼႆၵမ်းၼႆႉ။ ပေႃးမီးလုၵ်ႈထႅင်ႈသွင်ၵေႃႉ ၵမ်းၼႆႉ မၢင်ၵေႃႉမီးလုၵ်ႈပဵၼ်သၢမ်ၵေႃႉ ပဵၼ်ၵႂႃႇႁႃႈၵေႃႉ ၶဝ်ပေႃႈမႄႈလုၵ်ႈၵူၺ်းၼႃႇ ပဵၼ်ၵႂႃႇႁႃႈၵေႃႉ။ ၼႂ်းႁႃႈၵေႃႉၼၼ်ႉသမ်ႉ လုၵ်ႈၶဝ်ယႂ်ႇမႃး ပဵၼ်မႃပဵၼ်သၢဝ် ၶိုၼ်းၵိူတ်ႇလုၵ်ႈထႅင်ႈ။ ဢဝ်ဝႃႈ ၶႃႈထိုင်လၢတ်ႈဝႃႈ ၵူၼ်းပၢႆႈၵႂႃႇၼိုင်ႈၵေႃႉၼႆႉ မၼ်းတၢၼ်ႇဢဵၼ်ႁႅင်းႁဝ်း ယွမ်းၵႂႃႇ 10 ၵေႃႉယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ႁဝ်းၵႂႃႇႁဵတ်းသိုၵ်းႁႂ်ႈတၢႆၵေႃႈ မိူၼ်တင်းဝႃႈ တၢႆၵေႃႉၵေႃႈ မိူၼ်တင်းဝႃႈတၢႆ 10 ဢႃႈ။ ဢၼ်ၼႆႉ ၶႃႈလၢတ်ႈတီႈဢေႇၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်း ၵူၼ်းသိုပ်ႇၵူၼ်းပဵၼ်ဝၢၼ်ႈၼႆၶႃႈလူးၼေႃႈ။ ၵူၼ်းၼင်ႇၵၼ် မၼ်းသိုပ်ႇၸိူဝ်ႉသိုပ်ႇၶိူဝ်းမၼ်းၶႃႈလူး။ ၵူၼ်းၼႆႉ မၼ်းဢမ်ႇၸႂ်ႈဝႃႈ မၼ်းမိူၼ်တုၵ်ႉၵတႃႇၶႃႈလူးၼႃႇ၊ မၼ်းဢမ်ႇၸႂ်ႈမိူၼ်ႁုၼ်ႇယူၼ်းၶႃႈလူးၼႃႇ။ ပေႃးႁုၼ်ႇယူၼ်းၼႆႉ မီးၵေႃႉၼႆၵေႃႈ ဢဝ်မႃးဝႆႉၵေႃႉ တင်ႈတုၵ်းသုၵ်းဝႆႉၼႆၶႃႈၼႆႉ မၼ်းဢမ်ႇၸၢင်ႈၽႄၸိူဝ်ႉၽႄၶိူဝ်းၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၸၢင်ႈၽႄၸိူဝ်ႉၽႄၶိူဝ်းၶႃႈ။ ႁဵတ်းသင်လႄႈ မိူင်းထႆးၶဝ် မိူဝ်ႈလၢႆသိပ်းပီပူၼ်ႉမႃး ႁႅင်းႁူဝ်ၼပ်ႉၵူၼ်းၶဝ် မီးယူႇ 30 လၢၼ်ႉၼႃႇ ၼႃႇ။ ပူၼ်ႉမႃးထႅင်ႈလၢႆသိပ်းပီမႃးၼႆႉၼႆႉ ၶဝ်မီးပဵၼ် 75 လၢၼ်ႉၵေႃႉ။ 75 လၢၼ်ႉၵေႃႉၼႆႉ ထၢမ်ဝႃႈ ၶဝ်ယဝ်ႉၼႆႁႃႉၼႆ ၶဝ်တိုၵ်ႉ ဢၼ်တၢႆလႆႈတၢႆဢေႇၼႃႇ ဢၼ်ၵိူတ်ႇလႆႈၵိူတ်ႇၼမ်ၼႃႇၶႃႈၼႃႇ။ ပေႃးၵႂႃႇလႄႇတီႈၼႂ်းႁူင်းယႃ ႁဝ်းတေလႆႈႁူႉဝႃႈ ပေႃးၵႂႃႇႁွင်ႈ ဢၼ်ၵူၼ်းယိင်းၵႂႃႇၽၢၵ်ႇတွင်ႉၽၢၵ်ႇလုၵ်ႈဢွၼ်ႇၶဝ်ၼေႃႈ ပုမ်ၵႆႇ ပုမ်ၵႆႇ ပုမ်တိုၵ်းၼႆႉ ပေႃးတဵမ်မူတ်းဢႃႈ၊ ပေႃးၶႂ်ႈမီးတီႈၼင်ႈလႆႈ ၸုၵ်းဢဝ်ၵၼ်ၼႃႇ ၼႃႇ။ ၵမ်းၼႆႉ ပေႃးၵႂႃႇႁွင်ႈၵိူတ်ႇလုၵ်ႈဢွၼ်ႇၼႆၵေႃႈ ပေႃးတဵမ်မူတ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းပိူၼ်ႈၼႆႉၼႆ ၵိူတ်ႇ 1 ဝၼ်းၵေႃႈ ၼမ်ၼႃႇယဝ်ႉ ၼႃႇ။ ၼႂ်း 24 ၸူဝ်ႈမူင်းၼႆႉ ပိူၼ်ႈၵိူတ်ႇဢဝ်ၵူႈၶၢဝ်းယၢမ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈသမ်ႉ ပေႃးဝႃႈပႃးတွင်ႉယႂ်ႇမႃး ႁွပ်ႇတွင်ႉၵႂႃႇၵိူတ်ႇမိူင်းပိူၼ်ႈ ၼႃႇ။ ၵမ်းၼႆႉ ပေႃးတေၼႃႇ ႁေႃတေႃႇ ပေႃးတေတီႈၼႃႇ ႁေႃတေႃႇႁိူၼ်းမႃး ပႃးၵၼ်ၵႂႃႇယူႇမိူင်းပိူၼ်ႈ ဢၼ်ၼႆႉ ၸွင်ႇႁဝ်းသုမ်းၶႃႈ။ ဢၼ်ႁဝ်းပႃးၵၼ်ၵႂႃႇယူႇမိူင်းပိူၼ်ႈၵေႃႈလီ၊ ဢၼ်ႁဝ်းပႃးလုၵ်ႈဢွၼ်ႇႁဝ်း ၵႂႃႇၵိူတ်ႇၼႂ်းမိူင်းပိူၼ်ႈၵေႃႈလီ၊ ၵမ်းၼႆႉ ႁဝ်းႁဵတ်းၸဝ်ႈသၢင်ႇဢွၼ်ႇ ၵႂႃႇယူႇၼိူဝ်ၵျွင်းပႅတ်ႈၵေႃႈလီ၊ ဢၼ်ႁဝ်းႁဵတ်းၼၢႆးၶၢဝ်ႇၼႆႉ ၵႂႃႇယူႇၼိူဝ်ၵျွင်းပႅတ်ႈၵေႃႈလီ၊ ဢၼ်ၼၼ်ႉ ၸိူဝ်ႉၶိူဝ်းယွမ်းဢဝ်ၼႆ။ ဢၼ်ႁဝ်းႁဵတ်းသိုၵ်းၵႂႃႇၵေႃႈ ဢၼ်ၵႂႃႇႁဵတ်းသိုၵ်းၵႂႃႇ ပႆႇမီးလုၵ်ႈမီးမေးၵေႃႈ မၼ်းပႆႇၸၢင်ႈၽႄၸိူဝ်ႉၽႄၶိူဝ်း။ ပေႃးမီးလုၵ်ႈမီးမေးမႃးၼႆ ဢမ်ႇတူၺ်းထိုင်လုမ်းလႃးၵၼ်လႆႈၵေႃႈ ပၢႆႈထႅင်ႈၵေႃႈ သုမ်းထႅင်ႈဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၸိူင်ႉၼၼ်ၼႃႇ ႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းတႆးၼႆႉ ပေႃးၶႂ်ႈႁၼ်သိုၵ်းတႆးၽွမ်ႉၵၼ် ႁဝ်းယွၼ်းသူးဢဝ်ၵေႃႈလႆႈ ၸၢတ်ႈၼႆႉတၢႆၶိုၼ်းၵိူတ်ႇၵေႃႈ တိုၼ်းလႆႈ ၼႃႇ။ ယွၼ်ႉပိူဝ်ႈ ၵၢၼ်ပဵၼ်ၽူႈၼမ်းၼၼ်ႉ မၼ်းလူဝ်ႇမီးတၢင်းဢၢႆ မၼ်းလူဝ်ႇမီးတၢင်းႁတ်းႁၢၼ် ၼႃႇ။ တၢင်းဢၢႆၼၼ်ႉ ဢၢႆၸိူင်ႉႁိုဝ်လႃႇၼႆ ဢၢႆပိူၼ်ႈၸိူဝ်းဢၼ်ပိူၼ်ႈႁဵတ်းမႃးလိုၼ်းႁဝ်း ပိူၼ်ႈပူၼ်ႉႁဝ်းၵႂႃႇ ႁဝ်းလူဝ်ႇဢၢႆၶဝ်ယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁတ်းႁၢၼ်သမ်ႉ ႁတ်းႁၢၼ်ၸိူင်ႉႁိုဝ်လႃႇၼႆ လူဝ်ႇႁတ်းၽွမ်ႉၵၼ်ၵူၺ်း ၼႃႇ။ ပေႃးဝႃႈႁဝ်းၽွမ်ႉၵၼ်လႆႈ ပိူၼ်ႈတိုၵ်းႁဝ်းၵေႃႈ ႁဝ်းလူဝ်ႇႁတ်း ႁဝ်းလူဝ်ႇႁတ်းတိုၵ်းဢႃႈ။ ဢမ်ႇၸႂ်ႈဝႃႈ ပေႃးႁဝ်းၽွမ်ႉၵၼ် ပိူၼ်ႈလႆႈတိုၵ်းႁဝ်းၼႆၼႆ ပွႆႇပိူၼ်ႈတိုၵ်းလႃႈ။ ပေႃးႁဝ်းၽွမ်ႉလႆႈ ပိူၼ်ႈတိုၵ်းႁဝ်းၼႆ ႁဝ်းမီးႁႅင်းဢႃႈ ၼႃႇ။ ပေႃးႁဝ်းၽွမ်ႉၵၼ်လႆႈ ပိူၼ်ႈတိုၵ်းႁဝ်း ပိူၼ်ႈမီးႁႅင်းဢႃႈ ႁဝ်းမီးႁႅင်းဢႃႈ။ ၵမ်းၼႆႉ ပေႃးႁဝ်းၽွမ်ႉၵၼ်လႆႈ ပိူၼ်ႈတိုၵ်းၼႆ ႁႅင်းႁဝ်းမီး။ ပေႃးႁႅင်းႁဝ်းမီးၼႆ ၽႂ်ၵေႃႈၶၢမ်ႇလႃႈ ၵူၼ်းမိူင်းႁဝ်းၶႃႈၵေႃႈၶၢမ်ႇဢႃႈ။ ပိူၼ်ႈမႃးၶူမ်ႈၼႆ မၢင်ၶူဝ်းလၢႆးဝႃႈၼႆ ၶူဝ်းလၢႆးၵူၼ်းမၼ်းတၢႆၵႂႃႇ ၵူၼ်းမၼ်းပၢႆႈၵႂႃႇ မၼ်းဢဝ်တီႈလႂ်မႃးၶႃႈ။ မၼ်းတေဢဝ်လုၵ်ႈဢဝ်လၢၼ်ၶဝ်မႃးယူႇမိူင်းထႆးၼႆႉ ဢမ်ႇၸႂ်ႈၶႃႈလူး ၼႃႇ။ ၶိုၼ်းၵဵပ်းဢၼ်ၵိုတ်းယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼၼ်ႉ ၶိုၼ်းမိူဝ်းႁဵတ်း ၼႃႇ လုၵ်ႈ သိုၵ်းၶဝ်ၼၼ်ႉ။ ၵမ်းၼႆႉ ပေႃးဝႃႈလူဝ်ႇတိုၵ်းၵၼ်မႃး ၶဝ်ႈသုၵ်းမီးဝႃႈ ၽၵ်းၵပ်းမီးဝႃႈ ၵိူဝ်မီးဝႃႈ ၵိူဝ်ၽွင်ႈဝႃႈ ၼေႃႇၽိတ်ႉမီးဝႃႈ ႁႃလႆႈလႄႈၶႃႈ။ ၸမ်ဝၢၼ်ႈလႂ် ၶၢၼ်းဝၢၼ်ႈၼၼ်ႉၶႃႈ ၵမ်းၼႆႉ။ ဢၼ်ၼႆႉ ၸွင်ႇၸႂ်ႈၵူၼ်းမိူင်းၶႃႈ ၸွင်ႇယၢပ်ႇၵူၼ်းမိူင်းၶဝ် ယၢပ်ႇဝႆႉၵမ်းၼႆႉ။ ပေႃးဝႃႈၶၢၼ်းဝၢၼ်ႈလႂ် ၶၢၼ်းဝၢၼ်ႈၼၼ်ႉၼႃႇၼႆ ၵူၼ်းဝၢၼ်ႈၶဝ်ၵေႃႈ ႁၵ်ႉၶိူဝ်းၶဝ်ၶႃႈလူး ႁၵ်ႉတပ်ႉသိုၵ်းၶဝ်ၶႃႈလူး။ ပေႃးၵႂႃႇသူင်ႇဢဝ်ၼႆ ပေႃးဝႃႈၶဝ်သုမ်းပၢင်တိုၵ်းမႃးၼႆ ၵူၼ်းတၢင်ႇၶိူဝ်းမႃးယိုတ်းလႆႈ ၼႂ်းပိုၼ်ႉတီႈ တီႈၶဝ်လႆႈပဵၼ်ပၢင်တိုၵ်းၵၼ်ၼၼ်ႉ ၵူၼ်းတၢင်ႇၶိူဝ်းၼၼ်ႉ တေမႃးပေႉၵိၼ်ဢဝ် ၵူၼ်းၼႂ်းဝၢၼ်ႈၼၼ်ႉ။ သူၼႆႉ ပၼ်ႁႅင်းၸုမ်းၼႆႉဢႃႈ။ သင်ဝႃႈၶူဝ်းၶဵဝ်ၺႃးပၢင်တိုၵ်းၵေႃႈ ပိူၼ်ႈတေမိူဝ်းမၢင်ႇၵူၼ်းမိူင်းဢၼ်ပၼ်ႁႅင်းၶူဝ်းၶဵဝ်ဢႃႈ။ သင်ဝႃႈၶူဝ်းလၢႆးၺႃးပၢင်တိုၵ်းၵေႃႈ ပိူၼ်ႈတေမႃးမၢင်ႇႁႅင်း ပိူၼ်ႈတေမႃးမၢင်ႇၵူၼ်းမိူင်းဢၼ်ပၼ်ႁႅင်းၶူဝ်းလၢႆးဢႃႈ။ ၸွင်ႇဝႃႈ တင်းသွင်ၽၢႆႇၼႆႉ ပဵၼ်ယိူဝ်ႇၵၢၼ်မိူင်းလီလီဢႃႈ ၼႃႇ။ ဝႃႈၵူၼ်းမိူင်းႁဝ်းၶႃႈၼႆႉ တေႃႇႁႂ်ႈႁဝ်းတုၵ်းယွၼ်းတၢၼ်ႇႁိုဝ် ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၼႂ်းတႆးၼႆႉ ၼမ်ၼႃႇ၊ ၵူၼ်းမေႃႁႃငိုၼ်းႁႃၶဝ်ႈႁႃၼမ်ႉၵေႃႈ ၼမ်ၼႃႇ ၼႂ်းတႆးႁဝ်းၶႃႈၼႆႉ။ ၵူၺ်းၵႃႈ ၸွႆႈတၢၼ်ႇႁိုဝ်ၵေႃႈ မၼ်းမိူၼ်ႁဝ်းလဵင်ႉဝႆႉ ၵႆႇၽူႈၼေႃႈ။ ၵႆႇၽူႈၼႆႉ မၢႆထိုင်ၵႆႇၽူႈမေးၼႃႇၶႃႈၼႃႇ။ မၼ်းၶႆႇ တူဝ်မၼ်းၵေႃႈယႂ်ႇဢေႃႈ ၶၼ်ၵေႃႈၶၼ်ဢေႃႈၶႃႈၼႃႇ ၶႆႇလႆႈဢမ်ႇၶႆႇၼႃႇ။ ဢဝ်ႁဵတ်းၵႆႇပေႃႈတႄႉတႄႉၵေႃႈဢမ်ႇၸႂ်ႈၼႃႇ ၵူၺ်းၵႃႈၶၼ်ဢေႃႈ ၶၼ်ၵေႃႈမိူၼ်ပိူၼ်ႈလီထွမ်ႇသေ ႁဵတ်းၵႆႇၽူႈမေးၼႆႉၼႃႇ။ တေပႂ်ႉၸႂ်ႉၵိၼ်ၶႆႇမၼ်းၵေႃႈဢမ်ႇၸႂ်ႈၵိၼ်ၶႃႈ လိူဝ်သေၵိၼ်ၼိူဝ်ႉမၼ်းၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တပ်ႉသိုၵ်းၶဝ်ၵေႃႈ မၼ်းမိူၼ်ၼင်ႇၼႆ ၸႂ်ယႂ်ႇၸုမ်းလႂ်မႃးၵႅတ်ႇၶႄတႄႉတႄႉၵေႃႈဢမ်ႇလႆႈၼႃႇ။ ပေႃးပိူၼ်ႈဝႃႈၶဝ် ၶဝ်ၽိတ်းၸႂ်ၵေႃႈ ၵေႃႈမၼ်းလွင်ႈတႄႉမၼ်းၶႃႈ။ ဢၼ်ႁဝ်းၶႃႈၶႂ်ႈႁၼ်တႄႉတႄႉၼႆႉ ပေႃးၶဝ်ၽွမ်ႉမႃးၼႆ ၶႃႈယုမ်ႇယမ်ဝႃႈ ၵူၼ်းမိူင်းၶႃႈၼႆႉ တၢင်းႁတ်းႁၢၼ်ဢၼ်ၼၼ်ႉၼႆႉ လုၵ်ႉၵႂႃႇတီႈမၼ်းမီး 50 ၼၼ်ႉ မၼ်းတေမီးပဵၼ်ပၢၵ်ႇၵႂႃႇၼေႃႈၼႃႇ။ တၢင်းႁတ်းႁၢၼ်မၼ်း တၢင်းႁၢႆႉတႆးၵေႃႈ မီးၼမ်ၼႃႇ။ ဢမ်ႇၸႂ်ႈဝႃႈ တႆးၼႆႉ ဢမ်ႇႁၢႆႉ ဢမ်ႇၸႂ်ႈၼႃႇ၊ တႆးၼႆႉ ႁၢႆႉၼႃႇ ပိူၼ်ႈမၢင်ႇၵၼ်လႆႈလႃႈ၊ ၸုမ်းတေႃႇၸုမ်း ၵေႃႉတေႃႇၵေႃႉ ၶိူဝ်းတေႃႇၶိူဝ်း မၢင်ႇၵၼ်လႆႈလႃႈၼႃႇ။ ၶႃႈယုမ်ႇယမ်ဝႃႈ တႆးၼႆႉၵေႃႈ ဢမ်ႇသုမ်းၽႂ်ၼႃႇ။ ၵူၺ်းၵႃႈ ပေႃးဝႃႈ ပိူၼ်ႈၸႂ်ႉပရိယႄႇ ၵၢၼ်မိူင်းၵၢၼ်သိုၵ်းၵၼ်မႃးၼႆ တႆးၼႆႉ သုမ်းပိူၼ်ႈမႃး ပၢၼ်သိုပ်ႇပၢၼ်ယဝ်ႉၼႃႇ။ ယွၼ်ႉပိူဝ်ႈသင်လႄႈ သုမ်းပိူၼ်ႈ ပၢၼ်သိုပ်ႇပၢၼ်။